ဢႃႇယုဢသၢၵ်ႈၵူၼ်းႁဝ်း တေယွမ်းလူင်းထိုင် 10 ပီ ယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼၼ် ႁဝ်းမႃးထွမ်ႇၸွမ်းၵၼ်ၶႃႈ။ ယႃႇပေၶၢမ်ႈဝီႇတီႇဢူဝ်ႇၼႆႉၵႂႃႇၶႃႈ။ ဢွၼ်တၢင်းသုတ်း ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉဝႆႉပၼ်ၶျွင်ႈၶႃႈသေၵမ်း ပုၼ်ႈတႃႇတေမီးႁႅင်းၸႂ် တႃႇတေႁဵတ်းၶလိပ်ႉဝီႇတီႇဢူဝ်ႇတၢင်းၼႃႈၼၼ်ႉၶႃႈ။ ႁဝ်းၵႂႃႇတူၺ်းၶိုၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ပေႃးဢမ်ႇမီးတၢင်းပဵၼ်သင် တေယူႇလႆႈ 100 ပီ ၸင်ႇထဝ်ႈတၢႆ။ မိူဝ်ႈလဵဝ် ပီသႃႇသၼႃႇ ပူၼ်ႉမႃး 2500 ပီပၢႆယဝ်ႉ ၶႂ်ႈဝႃႈ ပေႃးၸွမ်းပၵ်းပိူင်ၼၼ်ႉယဝ်ႉ တႄႇတီႈပၢၼ်ၽြႃးပဵၼ်ၸဝ်ႈ ဢႃႇယုဢသၢၵ်ႈၶွင်ၵူၼ်းႁဝ်း တေယွမ်းလူင်း 25 ပီ ၵေႃႈၶႂ်ႈဝႃႈ ၵၢပ်ႈမိူဝ်ႈလဵဝ်ၼႆႉ ၵူၼ်းႁဝ်းတေမီးဢႃႇယုၵမ်ႈၼမ် ယူႇလႆႈထိုင် 75 ပီ။ လိူဝ်သေၵူၼ်းဢၼ်မီးပၢႆးယူႇလီတဵမ်ထူၼ်ႈလႄႈ ၵူၼ်းဢၼ်မီးၵုသူဝ်ႇဢၼ်ယၢမ်ႈႁဵတ်းဝႆႉ။ တူၺ်းမိူဝ်ႈပၢၼ်ၽြႃးပဵၼ်ၸဝ်ႈ ထူပ်းဝႃႈ မီးၵူၼ်းဢႃႇယုပူၼ်ႉ 100 ၼၼ်ႉ တင်းၼမ်တင်းလၢႆ။ မိူၼ်ၼင်ႇ ၸဝ်ႈဢႃႇၼၼ်ႇတႃႇ မီးဢႃႇယု 120၊ ၸဝ်ႈမႁႃႇၵတ်ႉသပ မီးဢႃႇယု 120 လႄႈ ၼၢင်းဝိသႃႇၶႃႇၵေႃႈ မီးဢႃႇယု 120 လႄႈ လၢႆလၢႆၸဝ်ႈ ဢၼ်မီးဢႃႇယုၼမ်ထိုင် 160 မိူၼ်ၵၼ်ဝႆႉသေ ဢႃႇယုဢသၢၵ်ႈၵူၼ်းႁဝ်း တေယွမ်းလူင်းတိၵ်းတိၵ်းလႄႈ တေယွမ်းထိုင် 10 ဢမ်ႇထွမ်ႇၽိတ်းၶႃႈ ဢသၢၵ်ႈၵူၼ်းႁဝ်း တေထိုင် 10 ၶူပ်ႇၵူၺ်းၵေႃႈတၢႆ ၸိူင်ႉၼၼ်ၶႃႈ။ မိူဝ်ႈပီ 9000 ၼၼ်ႉ ၸင်ႇပဵၼ်မႃးၶႃႈ။ ပေႃးပီ 9000 ၼၼ်ႉ ၸင်ႇပဵၼ်မႃးၶႃႈလႄႈ မိူဝ်ႈယၢမ်းၼၼ်ႉ ႁဝ်းၶႃႈတေတၢႆၵၼ်မူတ်းယဝ်ႉ။ ဢမ်ႇၸၢင်ႈဝႃႈ ပေႃးဢမ်ႇမီးတႃႇၼ သီႇလ ဢီႈသင်လႄႈ ႁဵတ်းလွင်ႈႁၢႆႉလွင်ႈမိူၵ်ႈၵူၺ်း သူၸၢင်ႈတေလႆႈၵႂႃႇၵိူတ်ႇၼႂ်းပၢၼ်ၼၼ်ႉၵေႃႈ ပဵၼ်လႆႈယူႇၶႃႈ။ ယဝ်ႉမိူဝ်ႈလဵဝ် ႁဝ်းမီးယူႇတီႈပၢၼ်ၵိၼ်လိပ်းၵိၼ်လႅင် ပၢၼ်ၵူၼ်းဢၼ်ဢမ်ႇပိူင်ႈသင်ၵၼ်တင်းသတ်း ပၢၼ်ၵူၼ်းဢၼ်ပဵၼ်မိူဝ်ႈလဵဝ် တေႁၼ်ဢသၢၵ်ႈပိူၼ်ႈ မိူၼ်ၽၵ်းမိူၼ်ပႃ ပေႃႈမႄႈၵၼ်ၵေႃႈ ႁႅမ်ၵၼ်တၢႆလႆႈ၊ ၽူဝ်မေးၵၼ်ၵေႃႈ ႁႅမ်ၵၼ်တၢႆ၊ ပီႈၼွင်ႉၵၼ်ၵေႃႈ ႁႅမ်ၵၼ်တၢႆလႆႈ။ တီႈလႂ်မီးၵူၼ်းၼမ်ထိုင်သွင်ၵေႃႉ တီႈၼၼ်ႈၸၢင်ႈမီးလွင်ႈၶႃႈႁႅမ်ၵၼ်တၢႆ ဢမ်ႇလႆႈ မိူဝ်ႈယင်းပႆႇလႆႈထိုင်ၵၢပ်ႈၼၼ်ႉ ယင်းႁၢႆႉတၢၼ်ႇၼၼ်ႉ ဝူၼ်ႉတူၺ်းဢမ်ႇဢွၵ်ႇ။ ပေႃးထိုင်ၵၢပ်ႈၼၼ်ႉ တေႁၢႆႉတၢၼ်ႇလႂ် တေဢမ်ႇပိူင်ႈသင်ၵၼ်တင်းငရၢႆးမိူင်းၵူၼ်းလႄႈ ပေႃးဢမ်ႇၶႂ်ႈၵႂႃႇၵိူတ်ႇၼႂ်းပၢၼ်ၼၼ်ႉ ႁဝ်းတေလႆႈၶတ်းၸႂ် ႁႂ်ႈမီးၶၢဝ်းယၢမ်းဢၼ်မီးၵႃႈၶၼ် ႁႂ်ႈမီးၽွၼ်းလီ ၼမ်တီႈသုတ်း။ ၶၢဝ်းယၢမ်းဢမ်ႇလႆႈပဵၼ်ငိုၼ်းၶမ်း ၵူၺ်းၶၢဝ်းယၢမ်းပဵၼ်ၵုသူဝ်ႇ ပဵၼ်ပႃႇရမီႇ။ ယႃႇပေထၢင်ႇလဵၵ်ႉ ၶႅၼ်းတေႃႈၶတ်းၸႂ် သၢင်ႈတႃႇၼ သီႇလ ၽႃႇဝၼႃႇ မိူဝ်ႈမီးၶၢဝ်းယၢမ်းၼၼ်ႉလႄႈ ၶၢဝ်းယၢမ်းတေဢမ်ႇၼမ်ထိုင်တီႈၵႂႃႇ ၶဝ်ႈၸႂ်ၽႂ်လႆႈၵူႈၵေႃႉၵူႈလွင်ႈ။ ၵူၺ်းၶၢဝ်းယၢမ်းမီးၼမ်ပဵင်းပေႃး တႃႇတေၶဝ်ႈၸႂ်တူဝ်ၵဝ်ႇလႆႈယူႇၼၼ်ႉဢေႃႈၶႃႈ။ ယိၼ်းၸူမ်းၵူႈၵေႃႉတီႈပၼ်ႁႅင်းၶႃႈ။ မႂ်ႇသုင်ၶႃႈ။